ဢေႃႈၶႃႈ မႂ်ႇသုင်ၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် Java Swing ၶႃႈၼေႃႈ။ မၼ်းတေပဵၼ်တွၼ်ႈသွၼ် 9 မၼ်းတေပဵၼ်လွင်ႈ Text Field Event ၶႃႈၼေႃႈ။ Text Field Event ၼႆႉၼႆႉ မၼ်းတေပဵၼ်လွင်ႈသင်ဢႃႈ မၼ်းတေပဵၼ်မိူဝ်ႈၽွင်းႁဝ်းတေႁဵတ်းၵၢၼ်ၸွမ်း Text Field ၶႃႈၼေႃႈ။ ဢၼ်ၸိူဝ်းတီႈ Text Field ၼႆႉၼႆႉ ႁဝ်းတေႁဵတ်းႁိုဝ်ႁဵတ်းၵၢၼ်သင်လႆႈၼႆႉၼႃႇ ၶႃႈတေမႃးသွၼ်ၼႄပၼ်ၶႃႈၼႃႇ။ ဢူဝ်ႇၶေႇ ၼႂ်းမၼ်း မၼ်းတေမီး event ဝႆႉတင်းၼမ်တင်းလၢႆၶႃႈၼေႃႈ။ ၼႂ်းၼၼ်ႉၼႆႉ ၶႃႈတေမႃးၼႄပၼ် event သၢမ်လွင်ႈၼႆႉၼႃႇ။ Action event ၼႃႇ focus event လႄႈတင်း key event ၼႆၶႃႈၼႃႇ။ ၼၼ်ႉၸင်ႇဝႃႈမီးသၢမ်လွင်ႈၼႆလႄႈၶႃႈၼႃႇ။ မၼ်းတေမီးတင်းၼမ်တင်းလၢႆၶႃႈ။ လႄႈၵေႃႈ ၼႂ်းတင်းၼမ်တင်းလၢႆၼႆႉၼႆႉ ၶႃႈတေမႃးၼႄပၼ် event သၢမ်လွင်ႈၼႆႉၼေႃႈ။ ၵႃႈၼၼ်ႉၼမ်ၵေႃႈၼႆႉ ႁဝ်းၵေႃႈတေမႃးၸႂ်ႉတိုဝ်း event သၢမ်လွင်ႈၼႆႉၵေႃႈၶႃႈၼေႃႈ။ ဢူဝ်ႇၶေႇ သင်ၼၼ်ၵေႃႈ ႁဝ်းတေၵႂႃႇတီႈၼေႃႈ ယဝ်ႉၵေႃႈ ၶႃႈတေမႃးမူၼ်ႉၼႄပၼ်တီႈၼႂ်းၼႆႉၵေႃႈၶႃႈၼႃႇ။ ၶႃႈဝႆႉဝႃႈ ၶႃႈတေမႃးမီးဝႆႉ text field ဢၼ်ၼိုင်ႈၼႆႉၼေႃႈ။ Text field ဢၼ်ၼိုင်ႈၼႆႉၵေႃႈလႆႈ။ ဢူဝ်ႇၶေႇ ၼႃႇ text field ဢၼ်ၼိုင်ႈၼႆႉၼႃႇ။ ယဝ်ႉၵေႃႈ ၶႃႈတေမႃးဝႃႈ text field ၼႃႇ text field event exercise ၼႆႉၶႃႈၼႃႇ။ ဢၼ်ၼႆႉ ၶႃႈၶဝ်ႈမႃး run မၼ်းတေပဵၼ်ႁိုဝ်ၼႃႇ ဢဝ်မႃးတူၺ်း မၼ်းၵေႃႈတေမီးဢၼ်ၼႃႇ။ ၵူၺ်းဝႃႈ ၶႃႈၶႂ်ႈမႃးသႂ်ႇထႅင်ႈဢၼ်ၼႆႉလႄႈၼေႃႈ။ ၼႆႉ ၶႃႈတေမႃးဝႃႈ df ၼႃႇ ၼိုင်ႈၼႆႉၶႃႈၼႃႇ။ တီႈတႄႉၸမ်ႉ ၶႃႈတေမႃးသႂ်ႇပၼ်ထႅင်ႈပဵၼ် df email ၼႆႉၼႃႇ။ JTextField df email ၼႃႇ။ ဢူဝ်ႇၶေႇၼႃႇ df email လႆႈလႄႈ ၶႃႈတေမႃးသႂ်ႇပၼ်ၼေႃႈ။ Subtext မၼ်းပဵၼ် enter your email ၼႆႉၸႃႉၼေႃႈ။ ယဝ်ႉၵေႃႈၼႆႉ ၶႃႈတေမႃးဝႃႈၼေႃႈ ဝိတ်ႉၶဝ်တႄႉၵေႃႈ ၶႃႈၶဝ်ဢဝ်မႃးမိူၼ်ၵၼ်ၶႅမ်ႉၶႃႈၼႃႇ။ ၶႃႈတေမႃးဝႃႈ မွၵ်ႈ 115 ၼႆၵေႃႈလႆႈၼေႃႈ။ လႄႈတႄႉၵေႃႈ ၶႃႈတေမႃးထွၼ်ပႅတ်ႈၶိုၼ်း ဢၼ်ဝႃႈ enable ဝႃႈ disable ဝႃႈၸိူင်ႉၼႆၶႃႈၼႃႇ editable ဝႃႈၸိူင်ႉၼႆၶႃႈၼႃႇ။ ၶႃႈတေမႃးႁဵတ်းႁႂ်ႈမၼ်း ၶႅမ်ႉလႅပ်ႈလီငၢမ်းၵၼ်။ ပေႃးဝႃႈယဝ်ႉၼႆၵေႃႈ ၶႃႈတေၵႂႃႇသႂ်ႇပၼ်တီႈ JFrame ၶႃႈၶိုၼ်းဢဝ်ၼႃႇ။ df email ၼႆႉ ပွင်ႇၸၢင်ႇၸႂ်ႈ။ ဢူဝ်ႇၶေႇၼႃႇ ဢူဝ်ႇၶေႇ ၵွပ်ႈပိူဝ်ႈ ၸိူဝ်းၶႃႈၶဝ်မႃး run ၼႆႉၼႃႇ ၵွပ်ႈပိူဝ်ႈၶႃႈၶဝ်မႃးၸႂ်ႉဝႆႉ flow chart ၼႆႉၵေႃႈ မၼ်းတေၼေႃႈ ပေႃးဝႃႈႁဝ်းမႃး မၼ်းတေႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ ၶႃႈၸမ်ၶႂ်ႈႁႂ်ႈမၼ်းပဵၼ် drop to button ၵူၺ်းၼႆၵေႃႈ ၶႃႈတေႁဵတ်းၸိူင်ႉၼႆၼေႃႈ။ ၵေႃႈႁဝ်းမႃးၸႂ်ႉ grid ၼႃႇ grid လီယဝ်ႉၶႃႈၼေႃႈ။ ႁဝ်းမႃးဝႃႈ row တႄႉ ႁဝ်းၶႂ်ႈမီးသွင်ဢၼ်ၼေႃႈ column တႄႉၵေႃႈၼေႃႈ ၼိုင်ႈဢၼ် ၼိုင်ႈဢၼ်ၵူၺ်းယဝ်ႉၼႆၵေႃႈလႆႈၼေႃႈ။ ဢၼ်ၼႆႉ ၶႃႈၶဝ်မႃး run ၼႆႉၼႃႇ မၼ်းၵေႃႈတေမီးဝႆႉ ပွင်ႇၸၢင်ႇၸႂ်ႈ ဢူဝ်ႈ grid လီယဝ်ႉ ၸမ် ဢၢႆႈၸီႇ ၸမ်ပဵၼ်ၸီႇဢႃႈၶႃႈၼႃႇ ၸမ်ဢမ်ႇလႆႈၸႂ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈတေမႃးလၢႆႈၸႂ်ႉတိုဝ်းၶိုၼ်း flow လီယဝ်ႉၵူၺ်း။ ၶႃႈၸမ်ၶႂ်ႈမႃးသႂ်ႇပၼ်ထႅင်ႈ ဝႆႉဝႃႈ JLabel ထႅင်ႈဢၼ်ၼႆၶႃႈလႄႈၼေႃႈ။ JLabel ၼႃႇ ၶႃႈတေဝႃႈ lb ၼႃႇ lb ၼႃႇ ၶႃႈတေဝႃႈ new JLabel ၼႃႇ JLabel လႄႈ ၶႃႈၶိုၼ်းတေမႃးဝႃႈၼေႃႈ result ၼႃႇ။ ယဝ်ႉၵေႃႈၼႆႉ ၶႃႈတေသႂ်ႇ မၼ်းၵေႃႈ ၶႃႈတေသႂ်ႇၶေႃႈၼႂ်း ဢီႈသင်ၵႄႈၼႃႇ JFrame ၵႄႈၼႆႉၵေႃႈ ၶႃႈတေ lb ၼႆႉ ၸီႉၵႂႃႇၶႃႈၼႃႇ။ ဝႆႉဝႃႈၼႆႉ ၶႃႈၵေႃႈတေမီးဝႆႉ text field သွင်ဢၼ်ၼႆႉတႃႉၼႃႇ JLabel ၼိုင်ႈဢၼ်ၼႆႉၶႃႈ။ ဢူဝ်ႇၶေႇ ၼႆႉ ၸမ်ႉမီး ပဵၼ်ၸီႉၵႂႃႇမူတ်းၶႃႈ။ ဢူဝ်ႇၶေႇ ဝႆႉဝႃႈ ႁဝ်းတေမႃးႁဵတ်းၸီႉၵၼ်ၶႃႈၼေႃႈ လေႃးသေတီႈၼႃႇ။ ဢူဝ်ႇၶေႇ ပေႃးၼၼ်ၼႆၵေႃႈ ၶႃႈတေႁဵတ်းသင်ၼႃႇ ၶႃႈတေမႃးၼႄပၼ်ၶႃႈၼေႃႈ။ တွၼ်ႈတႃႇတေမႃးၼႄပၼ်ၼႆႉ ၶႃႈတေမႃးၼႄပၼ်တီႈတႂ်ႈတႂ်ႈ event ၼႆႉၶႃႈၼေႃႈ။ ၶႃႈတေမႃးၼႄပၼ်တီႈတႂ်ႈတႂ်ႈၼႃႇ ၶႃႈၶဝ်တေမႃးဝႃႈ event ၼေႃႈ။ ၵွပ်ႈၼၼ် သုတ်းၼႆႉ ၶႃႈတေမႃးၼႄပၼ် df ၼိုင်ႈ dot set on add action listener ၼႆၶႃႈၼေႃႈ။ Add action listener ၼႆတႄႉၵေႃႈ ႁဝ်းၵေႃႈယၢမ်ႈမႃးႁၼ်တီႈ button ၶႃႈၼႃႇ။ ၵူၺ်းၵႃႈ ပွင်ႇၼႆတႄႉၵေႃႈ ၶႃႈတေၵႂႃႇၸႂ်ႉတိုဝ်းၸွမ်း this class ၶႃႈၼႃႇ။ ၶႃႈတေၵႂႃႇၸႂ်ႉတိုဝ်းၸွမ်း anonymous inner class တင်းမူတ်းၶႃႈၼေႃႈ။ Set action listener ၼႆႉ ၶႃႈတေမႃးဝႃႈ new ၼႃႇ action listener ၼႆၶႃႈၼေႃႈ။ ပေႃးဝႃႈၵူၼ်းမေႃၸႂ်ႉတိုဝ်း lambda ၵေႃႈ ၵႂႃႇၸႂ်ႉတိုဝ်း lambda လႆႈၵမ်းလဵဝ်ၶႃႈၼႃႇ။ ၶႃႈတႄႉ ၶႃႈတေမႃးၸႂ်ႉ anonymous ဢေႃႈ ပေႃးဝႃႈတီႈတႄႉ ၶႃႈၶိုၼ်းတေလၢႆႈမၼ်းပဵၼ် lambda ၵႂႃႇ။ ဢူဝ်ႇၶေႇၼေႃႈ။ ဢူဝ်ႇၶေႇ set on action ၼႆႉ ၶႃႈတေႁဵတ်းသင်ၼႃႇ။ Set on action ၼႆႉ မၼ်းပဵၼ်မိူဝ်ႈၽွင်းႁဝ်းမႃးတဵၵ်း enter ၼႃႇ။ Event when press enter in text field ၼႃႇ။ ဝႆႉဝႃႈၼေႃႈ သင်ၸိူဝ်ႉၶႃႈမႃးတဵၵ်း enter ၼႆ ၶႃႈတေႁဵတ်းသင်။ လေႃးသေတီႈၵေႃႈ ၶႃႈတေမႃးဢဝ်တူဝ်လိၵ်ႈဢၼ်မီးဝႆႉတီႈ df ၼႆႉ မႃး print ပၼ်ၶႃႈၼႆ ၶႃႈၵေႃႈမႃး run တူၺ်းၵၼ်ၼႃႇ။ မၼ်းတေပဵၼ်ႁိုဝ် မီးႁိုဝ်။ ဢူဝ်ႇၶေႇ ၼၼ်ႉၵေႃႈ ၶႃႈၵေႃႈမႃး run တူၺ်းၼေႃႈ။ သင်ၸိူဝ်ႉၶႃႈၵေႃႈမႃးတဵၵ်းပၼ် enter enter ၵေႃႈ ၶႃႈၶႂ်ႈလၢၵ်ႇလၢႆးဝႆႉၶႃႈၼႃႇ။ ဢေႃႈ get x ႁိုဝ်လႄႈပဵၼ် get task ၶႃႈၼႃႇ get task ၼႃႇ။ လင်ၸိူဝ်းၶႃႈၶဝ်မႃးရၢၼ်းတူၺ်းထႅင်ႈလၢႆၼႃႇ မၼ်းတေပဵၼ် enter ၼႆႉၵေႃႈ မၼ်းတေႁၼ်ဝႃႈ enter ယူႇၼႆႉၼႃႇ။ တီႈၼႆႈ ၶႃႈၶိုၼ်းတေမႃးလၢႆႈမိူၼ်ၼင်ႇၵႆႉဝႃႈ ၸၢႆးမၢဝ်းၼႆႉၶႃႈၼႃႇ။ ၸၢႆးမၢဝ်းၼႆႉၵေႃႈ ၶႃႈတေမႃးႁဵတ်းသင် enter ထႅင်ႈၼႆလႄႈ မၼ်းၵေႃႈတေၼႄပၼ်ၸၢႆးမၢဝ်းၼႃႇ။ ဢၼ်ၶႃႈၶဝ်မႃးႁဵတ်း enter လႆႈ သမ်ႉၶႃႈသမ်ႉၶႂ်ႈမႃးၼႄပၼ်တီႈၵူၼ်းလူင် ၶႃႈၶႂ်ႈၵႂႃႇၼႄပၼ်တီႈ reset ၼႆလႄႈ ႁဵတ်းႁိုဝ်ၼႆၼႃႇ။ ဢူဝ်ႇၶေႇ လႄႈၵေႃႈ ငၢႆႈငၢႆႈၼေႃႈ။ ႁဝ်းၵေႃႈတေႁဵတ်းႁိုဝ်ၼေႃႈ။ လႄႈ ၶႃႈတေမႃးထွၼ်ပႅတ်ႈၼေႃႈ။ ယဝ်ႉၵေႃႈ ၶႃႈတေႁဵတ်းသင်ၼႃႇ reset ၶႃႈၼႆႉ မၼ်းပဵၼ် LB ၼႆၵေႃႈ LB dot set text ၶႃႈၶိုၼ်းမႃးၼႄပၼ် df name dot get text ၼႆၵေႃႈယဝ်ႉၼႃႇ။ ဢူဝ်ႇၶေႇ ဝၼ်းၼၼ်ႉၵေႃႈ ၶႃႈတေမႃးၸၢမ်းရၢၼ်းတီႈၼေႃႈ။ ၶႃႈတေတႅမ်ႈႁႂ်ႈယၢဝ်းဢိတ်းၶႃႈၼႃႇ။ Reset will be shown here ၼႆၶႃႈၼေႃႈ။ ပေႃးဝႃႈမၼ်းတႅမ်ႈယၢဝ်းၼႆ မၼ်းသမ်ႉတေပဵၼ် ၵႂႃႇၶပ်ႉၵၼ်တီႈ ရူဝ်းတူဝ်ဝႆႉၶႃႈၼႃႇ။ ပေႃးဝႃႈၸိူင်ႉၼႆ မၼ်းတေမႃးၶပ်ႉၵၼ်တီႈ ရူဝ်းၼႃႇ။ ပဵၼ်ၵႂႃႇသၢမ်ရူဝ်းၼႆၵေႃႈ ဢၼ်ၶႂ်ႈတူၺ်းႁၢင်ႈလီဢိတ်းၼႃႇ။ ဢူဝ်ႇၶေႇ မၼ်းၶႃႈ ပေႃးၶႃႈမၼ်းတေပၼ် enter မၼ်းၵေႃႈတေၼႄပၼ်ဝႃႈ enter your name ၼႆၼႃႇ။ ပေႃးဝႃႈၶႃႈၶိုၼ်းမႃးတႅမ်ႈဝႃႈ ၸၢႆးမၢဝ်းၼႆ မၼ်းၵေႃႈတေၼႄပၼ်ဝႃႈ ၸၢႆးမၢဝ်းၼႆ ၸိူင်ႉၼႆၶႃႈၼေႃႈ။ ဢဝ်မႃးတဵၵ်းပၼ် enter သင်ၵေႃႈ တေလႄႇပႄႇႁဝ်းၼႆႉၼႃႇ မၼ်းတေၵႂႃႇလၢႆႈပၼ် လင်ၼၼ်ႉၶႃႈၼႃႇ။ ဢူဝ်ႇၶေႇ ဢၼ်တီႈမၼ်းတေပဵၼ် key action event ၶႃႈၼေႃႈ။ ထႅင်ႈဢၼ်လႂ်ၶႃႈတေမႃးၼႄပၼ်ၼေႃႈ focus လႆႈၸမ်ႉ ၶႃႈဝႃႈၼေႃႈ name df name dot set text set the add focus listener ၼႃႇ။ Focus listener တီႈၵေႃႈ မၼ်းၵေႃႈမႃးယွၼ်းဝႆႉ focus listener ၵႂႃႇၼႃႇ။ ပေႃးၵႆႉတီႈမၼ်းတေမီးဝႆႉ abstract method ဝႆႉသွင်ဢၼ်ၼႆၵေႃႈ ႁဝ်းတေၵႂႃႇၸႂ်ႉတိုဝ်းလမ်ႇတႃႇတီႈၼႆႈၶႃႈၼႃႇ။ Focus gain ၼႃႇ ပွင်ႇဝႃႈၼႆ မိူဝ်ႈၽွင်းႁဝ်းလႆႈ focus ၼႃႇ။ Focus loss လႄႈ သမ်ႉပွင်ႇဝႃႈၼႆ မိူဝ်ႈၽွင်းႁဝ်းၵႂႃႇလိူၵ်ႈဝႆႉ text field လင်ၶႃႈၼႃႇ။ ဢူဝ်ႇၶေႇ ပေႃးဝႃႈ focus gain ၼႆၵေႃႈ ၶႃႈတေၸႂ်ႉၶႃႈၼေႃႈ df name ၼေႃႈ name ၼေႃႈ got focus ၼႃႇ CUSED ၼႃႇ name got focus ၼႆၼႃႇ။ တီႈတႄႉသမ်ႉ ၶႃႈတေမႃးၼႄသင်ၼႃႇ ၶႃႈတေဝႃႈ name ၼႃႇ name lost focus ၼႃႇ name lost focus ပွင်ႇဝႃႈၼႆၼႃႇ ႁဝ်းၵႂႃႇလိူၵ်ႈဝႆႉ name ဢဝ်ၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈတေမႃး run တူၺ်း။ ဢူဝ်ႇၶေႇ ၼႃႇ ပေႃးၶႃႈမႃး run တူၺ်းၼႆၵေႃႈ ၶႃႈတေမႃးႁၼ်ၸႂ်ၶႃႈၼေႃႈ name got focus ၼႃႇ။ သင်ၸိူဝ်ႉၶႃႈသမ်ႉ ၼႃႇ မႃးဢဝ်ၼေႃႈ သင်ၸိူဝ်ႉၶႃႈသမ်ႉမႃးဢဝ် focus ၶႃႈၼႃႇ မႃးဢဝ် cursor ၶႃႈၶိုၼ်ႈမႃး လိူၵ်ႈပၼ်တီႈ enter your email ၼႆၸိုင် မၼ်းတေဢွၵ်ႇဝႃႈ name lost focus ၵႂႃႇၶႃႈၼႃႇ။ ပေႃးႁဵတ်းၸိူင်ႉၼၼ် မၼ်းတေၼႄဝႃႈ name got focus ၼေႃႈ။ ပေႃးႁဵတ်းၸိူင်ႉၼၼ် မၼ်းသမ်ႉတေမႃးၼႄဝႃႈ name lost focus ၼႆၶႃႈၼႃႇ။ ဢူဝ်ႇၶေႇ ၼႃႇ ႁဝ်းမႃးၸႂ်ႉတိုဝ်း focus လႄႈ ႁဝ်းၵေႃႈႁဵတ်းဢၼ်ဝႃႈ hint လႆႈၶႃႈၼႃႇ။ ၶႃႈတေမႃးၼႄပၼ်ၶႃႈၼေႃႈ creating ၼေႃႈ hint ၼႃႇ ဢၼ်ၼၼ်ႉၵေႃႈၼႃႇ prompt text ၼႃႇ ဢၼ်ၼၼ်ႉၵေႃႈၼႆႉ ႁဝ်းတေႁွင်ႉဝႃႈ placeholder ၼႃႇ with in Java Swing ၼႆၶႃႈၼႃႇ။ Java Swing ၼႆႉ မၼ်းပၼ်ႁဝ်းတႃႇ font ၼႆၵေႃႈ ႁဝ်းၶူင်သၢင်ႈမၼ်းလႆႈ။ မိူဝ်ႈၽွင်းႁဝ်းလႆႈ focus ၼႆႉၼႆႉ ၶႃႈဢမ်ႇၶႂ်ႈမၼ်းမီးတူဝ်လိၵ်ႈသင်ၼႆၵေႃႈ ၶႃႈတေဝႃႈၼေႃႈ df name တူဝ် set text ၼႆ ၶႃႈတေဝႃႈသင်ၼႃႇ ၶႃႈတေဝႃႈၼႃႇႁႄႉၼေႃႈ ၶႃႈတေဝႃႈၶႃႈ။ ပေႃးမိူဝ်ႈၽွင်းႁဝ်းလႆႈ focus မိူဝ်ႈၽွင်းႁဝ်းဢမ်ႇမီး focus ၼႆသမ်ႉ ၶႃႈၶႂ်ႈမႃးသႂ်ႇပၼ်ႁႂ်ႈမၼ်းပဵၼ် df name ၼေႃႈ တူဝ် set text ဝႃႈ enter your name လႄႈ ၼႆၸိူင်ႉၼႆၼေႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈၶေႃတေမႃး run တူၺ်းဢွၼ်တၢင်းၶႃႈၼႃႇ မၼ်းတေပဵၼ်ႁိုဝ်ဝႆႉ။ ပေႃးဝႃႈႁဝ်းမီးဝႆႉ focus ၵေႃႈ မၼ်းသမ်ႉမီးသင်ၵေႃႈၼႃႇ။ ပေႃးဝႃႈသင်ၸိူဝ်ႉႁဝ်းၶိုၼ်းမႃးထႆႇ မၼ်းသမ်ႉတေမႃးၼႄပၼ် enter your name သင်ၸိူဝ်ႉၶႃႈၶိုၼ်းၵႂႃႇလိူၵ်ႈထႅင်ႈ မၼ်းသမ်ႉတေႁၢႆပၼ်ၵႂႃႇၸႂ်ႈၶႃႈလႃႈ။ ဢူဝ်ႇၶေႇ ၼႃႇ မိူဝ်ႈၽွင်းၼႆႉ သင်ၸိူဝ်ႉၶႃႈၶေႃတေမႃးတႅမ်ႈၼႆ ၶိုၼ်းၵႂႃႇလိူၵ်ႈပၼ်ၼႆၵေႃႈ မၼ်းသမ်ႉတေလၢႆႈပၼ်ၼႃႇ enter your name ၵေႃႈၼေႃႈ။ ၵွပ်ႈပိူဝ်ႈၼႆ ၶႃႈတေႁဵတ်းႁိုဝ်ၼႃႇ ၶႃႈၵေႃႈမႃးၸႅတ်ႈလႆႈထႅင်ႈၼႃႇ if df name dot get text ၼႆၼႃႇ is empty ၼႃႇ is blank ၼႃႇ ပေႃးဝႃႈမၼ်းပဵၼ်ဝႆႉ empty ၶၼ် ၶႃႈၸင်ႇတေၵႂႃႇသႂ်ႇၼႃႇ။ ပေႃးဢမ်ႇၸႂ်ႈၼႆ တေၵေႃႈ ၶႃႈတေၵႂႃႇသႂ်ႇ ၵႃႈၶၼ် ဢၼ်ပေႃးမီးဝႆႉၵူၺ်းၼႆၶႃႈၼေႃႈ။ ႁဝ်းၵေႃႈမႃးႁဵတ်းၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ မိူဝ်ႈၽွင်းႁဝ်းမႃးႁဵတ်းဝႆႉၼေႃႈ မိူဝ်ႈၽွင်းႁဝ်းမႃးႁဵတ်းဝႆႉၼႆ ၶႃႈၸင်ႇၶႂ်ႈ df name ၼႆ ၶႃႈတေဝႃႈ set foreground ႁႂ်ႈမၼ်းပဵၼ် color dot gray ၼေႃႈ color dot g color ၼေႃႈ color dot dark gray ၼေႃႈ။ ပေႃးဝႃႈၼေႃႈ ႁဝ်းလႆႈ focus မႃးၼႆ ႁဝ်းၶိုၼ်းၸင်ႇၵႂႃႇလၢႆႈမၼ်း ႁႂ်ႈမၼ်းပဵၼ်ၼႃႇ color dot black မိူၼ်ၵဝ်ႇ။ ပေႃးဝႃႈၸိူင်ႉၼႆ မၼ်းတေႁႂ်ႈၵႂႃႇပဵၼ် perfect ၵႂႃႇၶႃႈ။ ၼႃႇ။ သင်ၸိူဝ်ႉၼႆ မၼ်းၵေႃႈတေမႃးၼႄပၼ် enter your name ၼႃႇ။ Enter your name ၼႃႇ မၼ်းတေပဵၼ်ဝႆႉၼႃႇ တၵ်ႉၵရႄးၼႆႉၼႃႇ။ သင်ၸိူဝ်ႉၶႃႈဢဝ်မႃးတႅမ်ႈ ၶိုၼ်ႈမႃးလၢႆႈမႃးတီႈထႆးၼႆႉၵေႃႈ မၼ်းတေဢမ်ႇၼႃႇသင်ၵၼ်ၼႃႇ ၵွပ်ႈပိူဝ်ႈၶႃႈၶဝ်မီးတူဝ်လိၵ်ႈဝႆႉၼႃႇ။ သင်ၸိူဝ်ႉၶႃႈသမ်ႉ ဢူဝ်ႇၶေႇၼႃႇ တီႈထႆးၵေႃႈမိူၼ်ၵၼ်ၶႃႈၼေႃႈ။ ၶႃႈတေမႃးႁဵတ်းၸိူင်ႉၼႆၼႃႇ if ၼႃႇ df name ၼႃႇ df name dot get text သမ်ႉ ႁၢမ်းၶႂ်ႈပဵၼ်ၼႆႉ ၶႂ်ႈဝႃႈ enter your name ၼႃႇ get text dot equal ၼႆၶႃႈၼေႃႈ dot equal ပဵၼ်ဝႆႉဝႃႈ enter your name ၼႆတႄႉ ႁဝ်းမႃးလၢႆႈပၼ် တၢင်ႇတီႈတႄႉလႄႈၼႃႇ။ တေၶႃႈတေမႃးႁဵတ်းၸိူင်ႉၼႆ ႁဝ်းမႃးလၢႆႈပၼ်တၢင်ႇတီႈတႄႉၼႆလႄႈ ဢူဝ်ႇၶေႇၼႃႇ။ ပေႃးဢမ်ႇၼၼ်တႄႉၵေႃႈၼႃႇ ႁဝ်း ပေႃးမၼ်းမီးဝႆႉ enter your name တႄႉၵေႃႈ ႁဝ်းတေမႃးသတ်းပၼ်ၼၼ်ႉၼႃႇ။ ပေႃးဝႃႈမၼ်းမီးဝႆႉၼႃႇ မၼ်းမီးဝႆႉတူဝ်လိၵ်ႈတၢင်ႇဢၼ်ၼႆတႄႉၵေႃႈ ယႃႇပေၵႂႃႇႁဵတ်းသင်ဢဝ်ၼႆၶႃႈၼႃႇ။ ပေႃးဢမ်ႇၼၼ်တႄႉၵေႃႈ မၼ်းတေမႃးၵႆႉၶႃႈၼႃႇ။ ႁဝ်းတႅမ်ႈဝႆႉသင်ၵေႃႈ မၼ်းတေႁၢႆၵႂႃႇၸွမ်း VSDF ၼႃႇ။ ၵေႃႈတေၶိုၼ်ႈမႃးႁဵတ်းၸိူင်ႉ မႃးလၢႆႈ ၶိုၼ်ႈမႃးလၢႆႈတႄႉ ASDF ဢူဝ်ႇၶေႇ ပေႃးၼႆတေၶႅမ်ႉၼႃႇ။ ၶိုၼ်ႈမႃးလၢႆႈ ၶိုၼ်ႈတေလူင်းမႃးတီႈဢီးမေးလ် ၶိုၼ်ႈတေၶိုၼ်ႈၵႂႃႇၶိုၼ်းၼႃႇ။ သင်ၸိူဝ်ႉၶႃႈၶိုၼ်း ဢဝ်ႁၢႆပႅတ်ႈႁႄ ၶိုၼ်ႈလူင်းမႃးၶိုၼ်း enter your name ႁၢႆၵႂႃႇ enter your name ႁၢႆၵႂႃႇ ၸိူင်ႉၼႆၼႃႇ။ ဢူဝ်ႇၶေႇ ဢၼ်ၼႆႉမၼ်းတေပဵၼ်လွင်ႈၾူဝ်းၵတ်ႉၶႃႈၼႃႇ။ ထႅင်ႈလွင်ႈၼိုင်ႈ မၼ်းၵေႃႈတေပဵၼ်ဢၼ်ဝႃႈ key listener ၼႃႇ။ Key listener ၼႆတႄႉၵေႃႈၼႃႇ ၶႃႈတေမႃးႁဵတ်းၵၢၼ်တီႈဢီးမေးလ်ၶႃႈၼႃႇ။ Set text add key listener ၼႃႇ။ တီႈ key listener ၼႆႉၼႆႉ ၶႃႈၶဝ်တေမႃးသႂ်ႇလႆႈသွင်ဢၼ်ၶႃႈၼႃႇ။ Key listener လႄႈတင်း key adapter ၼေႃႈ။ Key listener လႄႈသမ်ႉ မၼ်းတေမီးဝႆႉယူႇ မႅတ်ႉထတ်ႉသၢမ်ဢၼ်ၼႃႇ။ သင်ၸိူဝ်ႉႁဝ်းၶႂ်ႈၸႂ်ႉၵေႃႈ မၼ်းပဵၼ်သင်ၶႃႈၼေႃႈ။ ပေႃးႁဝ်းမိူဝ်း ၶႂ်ႈ key type ၼႆ သမ်ႉႁဝ်းသမ်ႉပေႃးၸႂ်ႉၶႃႈ ၶႃႈလႄႈၼႃႇ။ ႁဝ်းတေၵၼ်ၼမ်ၼမ် ႁဝ်းတေမႃးၸႂ်ႉ key press တင်း key release ၼေႃႈ။ သင်ၸိူဝ်ႉၶႃႈသမ်ႉဝႃႈၼေႃႈ ၶႃႈၶႂ်ႈၸႂ်ႉ key press တင်း key release ၵႄႈၼႆၵေႃႈ ႁဝ်းမႃးၸႂ်ႉတိုဝ်းဢၼ်ဝႃႈ key adapter လႆႈၶႃႈၼႃႇ။ Key adapter ၼႃႇ မၼ်းၵေႃႈတေမီးဝႆႉၼႃႇ။ ၼႂ်းမၼ်းတႄႉၵေႃႈ ၶႃႈၶႂ်ႈမႃးဢဝ်ဢၼ်လဵဝ်ၵႄႈၼႆၵေႃႈ မၼ်းတေလႆႈၶႃႈၼႃႇ။ ပေႃးဝႃႈႁဝ်းၵႂႃႇႁဵတ်းတီႈ ဢိၼ်ႇတႃႇၾဵတ်ႉၼႆႉၵေႃႈ တေလႆႈၵႂႃႇဢဝ်တင်းသၢမ်ဢၼ်ၼႃႇ မၼ်းတေလႆႈၼႃႇ။ ဢူဝ်ႇၶေႇ ပိူၼ်ႈၵေႃႈ ၶႃႈတေမႃးဢဝ်ဢၼ်လဵဝ်ၵႄႈႁႄၼေႃႈ။ Key press လႄႈၼေႃႈ ၶႃႈတေမႃးတူၺ်းၼႃႇ။ ၶႃႈ ႁဝ်းႁဵတ်းၸိူင်ႉၼႆလႆႈၶႃႈၼႃႇ။ Get key char ၼႆၶႃႈၼႃႇ။ Get key char ၼႆႉ မၼ်းတေဢွၵ်ႇမႃးၼႄပၼ်ၶႃႈဝႃႈ ၶႃႈတဵၵ်းပၼ်သင်ၼႃႇ ၶႃႈတဵၵ်းပၼ် ၵရႅၵ်ႉတႃႇသင်ၼႆၶႃႈၼေႃႈ။ ၶႃႈၶဝ်တေမႃးရၼ်းတူၺ်းဢႃႉ။ ဢူဝ်ႇၶေႇ ၼႃႇ တီႈတႂ်ႈၶႃႈၼႃႇ ၶႃႈတေမႃးလၢႆႈပၼ်ၼႃႇ ၶိုၼ်ႈမႃးတဵၵ်းပၼ်မိူၼ်ၵႆ A ၼႃႇ S D F ၼႆၵေႃႈ မၼ်းတေဢွၵ်ႇမႃးပၼ်ႁဝ်း ၼိုင်ႈၵမ်းၼိုင်ႈတူဝ် ၼိုင်ႈၵမ်းၼိုင်ႈတူဝ်ၶႃႈၼႃႇ။ တႄႉတႄႉ မၼ်းတေပဵၼ်ဢၼ်ဝႃႈ add key listener ၼႃႇ key press ယဝ်ႉၵေႃႈ မၼ်းတေမီးတင်း key release။ Key release တႄႉၵေႃႈ မိူဝ်ႈၽွင်းႁဝ်းပွႆႇ key ႁဝ်းၵႂႃႇၶႃႈၼႃႇ key တႆးၼႆႉ မိူဝ်ႈၽွင်းႁဝ်းတႆးဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆႉ သၢမ်ဢၼ်လႂ်တႄႉ မၼ်းၽွင်းၼႆႉ မၼ်းၶႂ်ႈငၢႆႈၵၼ်ၼႆၶႃႈလႄႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆႉ ၶႃႈတေၶႃႈ တႄႉၸႂ်မႃးၸႂ်ႉတိုဝ်းဢၼ်ဝႃႈ key press လႄႈတႄႉ ၼမ်လိူဝ်ပိူၼ်ႈၶႃႈၼႃႇ။ Key press ၵေႃႈ မိူဝ်ႈၽွင်းႁဝ်းမႃးတဵၵ်း press ၼႃႇ key release သမ်ႉ ပေႃးဝႃႈႁဝ်း press ယဝ်ႉ ၶိုၼ်းပွႆႇၵႂႃႇၼႃႇ။ Key တႆးသမ်ႉ key တႆးတင်း key press တႄႉ ဢမ်ႇလီဢမ်ႇၶႂ်ႈငၢႆႈၵၼ်ၵဵင်ႇၵဝ်ႇၶႃႈယူႇၼေႃႈ။ ဢူဝ်ႇၶေႇ ၵေႃႈမၼ်းတေမီးဝႆႉယူႇသၢမ်လွင်ႈလၢႆၵႄႈၼႆၶႃႈၼႃႇ။ Add action listener မၼ်းတေပဵၼ်မိူဝ်ႈၽွင်းႁဝ်းမႃးတဵၵ်းပၼ် enter ၼႃႇ။ Add focus listener သမ်ႉၼႆႉ မၼ်းတေပဵၼ်မိူဝ်ႈၽွင်းႁဝ်းႁဵတ်း focus ၶႃႈၼႃႇ။ ယဝ်ႉၵေႃႈ add key listener မၼ်းတေပဵၼ်မိူဝ်ႈၽွင်းႁဝ်းၶႂ်ႈမႃး detect ဝႃႈ ၼႂ်း text field ႁဝ်းၼၼ်ႉ ႁဝ်းၵႂႃႇသႂ်ႇပၼ်တူဝ်လိၵ်ႈသင် တူဝ်လိၵ်ႈသင်ၼႆ ၸႂ်ႈၶႃႈလႃႈ။ ဢူဝ်ႇၶေႇၶႃႈ တွၼ်ႈသွၼ်ၼႆႉ မၼ်းတေမီးၼင်ႇၼႆၵႄႈၶႃႈ။ မႂ်ႇသုင်တင်းသဵင်ႈၶႃႈ။